ပဵၼ်ၵူၼ်းလူင်ၼႂ်းတပ်ႉသိုၵ်း ပေႃးႁဝ်းၶႃႈဢွၵ်ႇၶၢဝ်ႇလီလီငၢမ်းငၢမ်းၼႆၵေႃႈ ပိူၼ်ႈၵေႃႈတေထွမ်ႇလီလီငၢမ်းငၢမ်း ဢဝ်ၶဝ်ႈဢူၵ်းၶဝ်ႈၸႂ်ၶႃႈၼေႃႈ။ ၵၢၼ်တီႈဢမ်ႇဢဝ်ၶဝ်ႈဢူၵ်းၶဝ်ႈၸႂ်ၼႆႉ မၼ်းထွမ်ႇယၢပ်ႇၼႆႉ မၼ်းဢမ်ႇလီႁူၼၼ်ႉၶႃႈၼႃႇ။ ၵၢၼ်တီႈဝႃႈဢမ်ႇလီႁူၼႆႉ ႁဝ်းယႃႇပေလၢတ်ႈဢွၵ်ႇပၢၵ်ႇဢွၵ်ႇသူပ်းႁဝ်း ၶႂ်ႈဝႃႈၸိူင်ႉၼႆၶႃႈၵေႃႈၼေႃႈ။ ၵေႃႉလႂ်ၵေႃႈဝႃႈ ၶႂ်ႈပၢင်ႇသတိၵၼ်ယူႇ ၵူၺ်းၼႃႇ ပေႃးမၼ်းမီးမႃးၼႆ မၼ်းဢမ်ႇယဵၼ်လႆႈဢႃႈ။ ၵၢၼ်တီႈဝႃႈဢမ်ႇယဵၼ်လႆႈ ဢၼ်ဝႃႈၼၼ်ႉ မၼ်းဢွၵ်ႇမႃးတီႈလႂ်၊ မၼ်းဢွၵ်ႇမႃးတီႈဢၼ်ၶဝ်ၽိတ်းပိူင်ႈဢႃႈ။ ပေႃးၶဝ်ဢမ်ႇပိူင်ႈ ႁဝ်းၶႃႈၵေႃႈဢမ်ႇၸၢင်ႈႁိုဝ်ဢွၵ်ႇမႃးဝႃႈ၊ ပေႃးၶဝ်ဢမ်ႇပိူင်ႈ ႁဝ်းႁိုဝ်တေဢွၵ်ႇမႃးလႃႇၶဝ်လႃႇ။ မီးၶႃႈ။ ဢၼ်ပိူၼ်ႈသႄႉယူႇၵူႈဝၼ်းၵူႈဝၼ်းၼႆႉ မၼ်းပဵၼ်ဢၼ်တႄႉမၼ်း၊ မၼ်းဢမ်ႇၸႂ်ႈဢၼ်ပွမ်မၼ်း။ ႁူႉယူႇဝႃႈ ပိူၼ်ႈတေၽိတ်းၵၼ်ဢေႃႈ၊ ၶဝ်သမ်ႉႁဵတ်းပၵ်းပိူင်မႃး၊ ၶဝ်သမ်ႉဢမ်ႇလူတ်းပႅတ်ႈလႃႈ၊ ဢမ်ႇယွမ်းပႅတ်ႈၶႃႈလႃႈ။ ဢၼ်တီႈပၵ်းပိူင် ႁဵတ်းႁႂ်ႈၵူၼ်းမိူင်းလႃႇၵၼ်ၼႆႉ ၶႃႈတေႁဵတ်းလႆႈဢေႃႈ။ ပေႃးၶႃႈပဵၼ်ၵူၼ်းလူင် ၶႃႈႁဵတ်းလႆႈ၊ ႁိုဝ်လႄႈဝႃႈႁဵတ်းလႆႈ။ ၸီႉၵၢၼ်သိုၵ်း ယႃႇပေထၢႆႇႁုပ်ႈလူင်းၽဵတ်ႉ။ ၵူၼ်းမိူင်းႁဝ်းၵေႃႈ သမ်ႉၶႂ်ႈႁၼ်ၼင်ႇၵဝ်ႇ၊ ၸွင်ႇၶဝ်သမ်ႉတေယဵၼ်လႆႈ ၵၼ်ႈလႆႈ။ ၶဝ်ၵေႃႈမီးထူဝ်းရသပ်း၊ ဢမ်ႇဝႃႈၶူဝ်းၶဵဝ် ဢမ်ႇဝႃႈၶူဝ်းလၢႆး ဢမ်ႇဝႃႈၵူၼ်းဝၢၼ်ႈၵူၼ်းမိူင်း ဢမ်ႇဝႃႈသင်ၶယႃႇႁၢၼ်းႁဝ်း ႁဝ်းၵေႃႈမီးထူဝ်းရသပ်းမိူၼ်ၵၼ်ၼႃႇ။ ၵၢၼ်တီႈၽိတ်းပိူင်ႈ ပေႃးပိူၼ်ႈပဵၼ်ၼွၵ်ႈမိူင်းတႄႉ ပေႃးပိူၼ်ႈႁဵတ်းႁၢႆႉႁဵတ်းမိူၵ်ႈႁဵတ်းလိူင်ႈတႄႉ ပိူၼ်ႈၵေႃႈၸွမ်းထၢႆႇတီႈဢေႃႈ။ ၵၢၼ်တီႈႁႂ်ႈဝႃႈ ႁႂ်ႈၵၼ်ႁူႉၵၼ်ႁၼ် ၼႂ်းထူဝ်းလူၵ်ႈၼႂ်းၵမ်ႇၽႃႇၼႆႉ ၽႂ်ႁဵတ်းသင် ၽႂ်ႁဵတ်းသင်ၼႆ ႁႂ်ႈၵၼ်လႆႈႁူႉၵူႈၵေႃႉဝႃႈ ၽႂ်ပဵၼ်ၵူၼ်းၽိတ်း ၵူၼ်းၽႅၵ်ႇ ၵူၼ်းပိူင်ႈ။ ၸွင်ႇဝႃႈပိူၼ်ႈဢဝ်ၶၢဝ်ႇၼၼ်ႉၼႃႇ မိူင်းပိူၼ်ႈၶႃႈၼေႃႈ။ ၸွင်ႇဝႃႈ ဢၼ်ပဵၼ်မိူင်းတႆးပွတ်းႁွင်ႇသမ်ႉ ပွင်ႇၸႂ် ပႃးလႆႈၵူၼ်းဢွၵ်ႇၶၢဝ်ႇ ၼႆႉ ၵေႃႈၶႃႈၵေႃႈလႆႈယိၼ်းမႃးၶႃႈၼေႃႈ။ ၵူၺ်းၼႃႇ ဢၼ်ပိူၼ်ႈယိပ်းထူဝ်းရသပ်း ႁဝ်းယိပ်းထူဝ်းရသပ်း ႁဝ်းပဵၼ်ၵူၼ်းလူင် ပိူၼ်ႈပဵၼ်ၵူၼ်းလူင်ၼႆႉ ၶႃႈၵေႃႈၶႂ်ႈပၢင်ႇယူႇၶႃႈ။ လွင်ႈဝႃႈ ဢၼ်ႁဝ်းလၢတ်ႈတုမ်ႉတိူဝ်ႉ ၸုမ်းၼိုင်ႈလႄႈၸုမ်းၼိုင်ႈၼႆႉ ၶႃႈၵေႃႈၶႂ်ႈလၢတ်ႈၶႃႈၼေႃႈ။ ၵူၼ်းႁဝ်းၼႆႉ ၵိူတ်ႇၶိုၼ်ႈမႃးတပ်ႉသိုၵ်း ဢၼ်ဝႃႈၼၼ်ႉ ၸုမ်းလႂ်ၵေႃႈၶႃႈယဝ်ႉ တိုၼ်းယဵပ်ႇၼိူဝ်လိၼ် ၵိၼ်ၼိူဝ်မၼ်းၵူၺ်းၵူၺ်းၶႃႈ။ ၵူၼ်းႁဝ်းၼႆႉ ဢမ်ႇၸၢင်ႈပိုင်ႈဢိင်ၽႂ် ပိုင်ႈတူဝ်ၸဝ်ႈၵဝ်ႇ၊ ပိုင်ႈတူဝ်ၸဝ်ႈၵဝ်ႇဢမ်ႇလႆႈၼႆ တေၵၢႆပဵၼ်ၵူၼ်းႁၢႆႉ ၵူၼ်းမိူၵ်ႈ ၵူၼ်းလိူင်ႈ။ ဢၼ်ၼႆႉ ၶႃႈၵေႃႈမႃးလၢတ်ႈၵႂၢမ်းပႃႇလိ ပီႈၼွင်ႉတႆးႁဝ်းၶႃႈၵေႃႈ သတိႁူပႃႇလထွမ်ႇ။ ဢၼ်ၶႃႈတႄႉ ၶႃႈၵေႃႈဢမ်ႇၶႂ်ႈႁႂ်ႈ ၵူၼ်းႁိူၼ်းဝႃႈ သင်ၶယႃႇႁၢၼ်းႁဝ်းဝႃႈ ၵူၼ်းလူင်ႁဝ်းၶႃႈဝႃႈၶႃႈၼႃႇ။ ၵူၼ်းဢၼ်တီႈယူႇၼိူဝ်ၼင်လိၼ်မိူင်းတႆးၼႆႉ မၼ်းၵိၼ်ၶဝ်ႈ မၼ်းလႆႈၵိၼ်ၼမ်ႉၵေႃႈ ၸလီယဝ်ႉ။ ပေႃးဢမ်ႇလႆႈၵိၼ်ၶဝ်ႈ 10 ဝၼ်း ဢမ်ႇတၢႆ၊ ဢမ်ႇလႆႈၵိၼ်ၼမ်ႉၼႆႉ 5 ဝၼ်းဝႆႉ ၸမ်တေတၢႆ။ ယူႇလၢႆဝႃႈ ၵၢၼ်တၢႆလူင်ၼႆႉ ႁဝ်းပၼ်ၵၼ်ဢိုပ်းၵေႃႈတၢႆ၊ ဢမ်ႇပၼ်ၵၼ်ၵိၼ်ၵေႃႈလႆႈတၢႆ၊ ဢမ်ႇၸွႆႈလိူဝ်ၵၼ်ၵေႃႈတၢႆ၊ ယိုဝ်းၵၼ်လႆႈၵေႃႈတၢႆ။ ၵၢၼ်တၢႆလူင်ၼႆႉ မၼ်းမီးယူႇ ၼႂ်းၵမ်ႇၽႃႇ ၼႂ်းထူဝ်းလူၵ်ႈၼႆႉ။ ၵဝ်ဢမ်ႇႁၼ်လီ မႂ်းဢမ်ႇႁၼ်လီၵဝ်၊ ပေႃးႁဝ်းၶႃႈမႃးလၢတ်ႈသူပ်း ၵၢၼ်တီႈဝႃႈ ဢၼ်ၸွႆႈလိူဝ်ၽၢႆႇၼိုင်ႈ ဢမ်ႇၸွႆႈလိူဝ်ၽၢႆႇၼိုင်ႈ ၼႆၵေႃႈ ၶႃႈၵေႃႈၶႂ်ႈမႃးထတ်းသၢင် ၼႂ်းၵႄႈၵၢင်တပ်ႉသိုၵ်းၶႃႈၼေႃႈ။ ၽၢႆႇလႂ်ၵေႃႈဢမ်ႇဝႃႈ ၶူဝ်းၶဵဝ်ၵေႃႈၵိၼ်ၶဝ်ႈ ၶူဝ်းလၢႆးၵေႃႈၵိၼ်ၶဝ်ႈၶႃႈ ၼႂ်းမိူင်းတႆးႁဝ်းၶႃႈၼႃႇ။ ၵၢၼ်တီႈဝႃႈ ဢၼ်ႁဝ်းၶႃႈလူဝ်ႇလႆႈပိၵ်ႉသူပ်းပိၵ်ႉပၢၵ်ႇမၼ်း ယႃႇပေႁႂ်ႈမၼ်းလႆႈၵိၼ်လႆႈၸႂ်ႉလႆႈတိုဝ်းၼႆႉ မီးမၢၼ်ႈၶႃႈ။ ပေႃးၶဝ်မီးႁႅင်းယႂ်ႇမႃး ၶဝ်တေမႃးၸူမ်တီႁဝ်း တေမႃးၶႃႈႁဝ်း တေမႃးဢဝ်ႁဝ်းတၢႆ ၸိူင်ႉၼႆၶႃႈ။ ပေႃးႁဝ်းတႆးၼႆႉ ႁဝ်းလူဝ်ႇလႆႈၽေႇဢၼၢၵ်ႈမၼ်းၸွမ်းၵၼ်ၶႃႈ။ ၵၢၼ်တီႈဢၼ်ၽူႈယႂ်ႇၵူၼ်းလူင်ႁဝ်းၶႃႈ ဢွၵ်ႇမႃးလၢတ်ႈၶၢဝ်ႇလူင်းၶၢဝ်ႇၸိူဝ်းၼၼ်ႉ မၢင်ၶေႃႈမၢင်ၵမ်းၼႆႉ ၶဝ်ဢမ်ႇၽေႇဢၼၢၵ်ႈမၼ်း။ ဢမ်ႇၽေႇဢၼၢၵ်ႈမၼ်း ၸိူင်ႉႁိုဝ်ၶႃႈလႃႇၼႆ တပ်ႉသိုၵ်းၼႆႉ ပေႃးႁဝ်းၵူၼ်းမိူင်းလဵင်ႉၶဝ်ၼၼ်ႉ ၶဝ်တေဢဝ်ၶဝ်ႈၵႃႈလႂ်ၵိၼ် ၶဝ်ၵေႃႈၸူမ်ႁၢႆ တၢႆၵႂႃႇႁင်းၶဝ်ၵူၺ်း ဢၼ်ဝႃႈၼၼ်ႉ။ ဢၼ်ၼႆႉမၼ်းပဵၼ်ၵႂၢမ်းဢမ်ႇထုၵ်ႇႁူမႅၼ်ႈၸႂ်ပိူၼ်ႈ။ ဢၼ်ၼႆႉႁဝ်းၶႃႈ ထုၵ်ႇလီယဵၼ်ႇမၼ်းၶႃႈၼေႃႈ။ ထုၵ်ႇလီၸဵၼ်းၸႃးမၼ်းၶႃႈ။ ပိူၼ်ႈတင်ႈၸုမ်းၶိုၼ်ႈမႃးယဝ်ႉ ပိူၼ်ႈၵေႃႈ ႁၵ်ႉ ၵူၼ်းၼႂ်းတပ်ႉသိုၵ်း တီႈဢၼ်ပိူၼ်ႈမီးယူႇၵူႈမိူဝ်ႈၵူႈဝၼ်း။ ၵမ်းၼႆႉ ၵၢၼ်တီႈဝႃႈ ႁႃလဵင်ႉတွင်ႉဢၼ်ၼၼ်ႉၼၼ်ႉ ၶဝ်ၵေႃႈၶတ်းၸႂ်ႁႃလဵင်ႉလုၵ်ႈၼွင်ႉၶဝ်။ ၸုမ်းလႂ်ၵေႃႈယဝ်ႉ ၶတ်းၸႂ်ႁႃလဵင်ႉလုၵ်ႈၼွင်ႉၼႆႉ ၵူႈၸုမ်းၸုမ်းဢႃႉ။ ၵူၼ်းလူင်ၽၢႆႇတူၵ်း ၽၢႆႇဢွၵ်ႇ ၽၢႆႇႁွင်ႇ ၽၢႆႇၸၢၼ်းၵေႃႈ မၼ်းမိူၼ်ၸိူင်ႉႁိုဝ်ၶႃႈ၊ မၼ်းမိူၼ်ၵူၼ်းႁိူၼ်းႁဝ်းၶႃႈ။ ၵူၼ်းႁိူၼ်းႁဝ်းၵေႃႈ မိူၼ်ၵၼ်ၵူၺ်းဢေႃႈ။ ပေႃးတၢင်းယူႇလီၵိၼ်ဝၢၼ်ၼေႃႈ ၼႆ ႁဝ်းၶႃႈၶႂ်ႈႁဵတ်းၵၢၼ်ၵူႈဝၼ်းၼႃႇ ႁဝ်းၶႃႈဢမ်ႇၶႂ်ႈလိုဝ်ႈၶႂ်ႈယင်ႉမၼ်း ၸႂ်ႈၶႃႈၼႄႇ။ ၵၢၼ်လေႃးၽၼေႃႈ ႁဝ်းလေႃးၽၵေႃႈ ပိူဝ်ႈဢီႈသင် ႁဝ်းၵေႃႈ ၵွပ်ႈပိူဝ်ႈလေႃးၽၼေႃႈ ႁဝ်းလူဝ်ႇႁဵတ်းလူဝ်ႇသၢင်ႈ။ ဢမ်ႇဝႃႈၵူၼ်းႁိူၼ်း ဢမ်ႇဝႃႈၵူၼ်းသိုၵ်း ဢမ်ႇဝႃႈၵူၼ်းၵၢၼ်ၵူၼ်းၵျွင်း ဢမ်ႇဝႃႈပူႇၵၢင်ႉပူႇႁဵင်ပူႇၶႂၢင်း ဢၼ်ၼႆႉမၼ်းပဵၼ်ၶေႃႈတီႈဢၼ်မၢၼ်ႇမႅၼ်ႈၸႅတ်ႈၸၢင်ႇ လႄႈ ၶႃႈၵေႃႈၸင်ႇၶႂ်ႈမႃးတေႃႇတႆႇ ၶႆႈၼႄပီႈၼွင်ႉၸၢဝ်းၶိူဝ်းႁဝ်းၶႃႈလႄႈ ၵူၼ်းမိူင်းႁဝ်းၶႃႈၵူႈတီႈ။ ပေႃးမီးၵူၼ်းတီႈဢၼ်ဢွၵ်ႇမႃးလၢတ်ႈ မႃးဝႃႈ ႁဝ်းၶႃႈၵေႃႈလူဝ်ႇလႆႈတၵ်ႉ ၶဝ်တေဢဝ်ႁႃႉ ဢမ်ႇဢဝ်ႁႃႉ ဢၼ်ၼႆႉႁဝ်းၶႃႈၵေႃႈဢမ်ႇလၢမ်းလႆႈ။ ၵူၺ်းၼႃႇ ႁဝ်းသမ်ႉယႃႇပေဢွၼ်ပိူၼ်ႈဝႃႈ။ ပေႃးႁဝ်းၶႃႈဢွၼ်ပိူၼ်ႈဝႃႈ မိူဝ်းၼႃႈမႃးၼိုင်ႈၶႅၼ်းၼႃႇ ၵၢၼ်ၵဵတ်ႇၵၢၼ်ၸင်းၵၼ် ၵၢၼ်ဢမ်ႇႁၼ်လီၵၼ်ၸႂ်ႈ မိူဝ်းၼႃႈမႃးၼိုင်ႈၶႅၼ်းၼႃႇ။ ယူႇလၢႆဝႃႈ လွင်ႈလၢတ်ႈသူပ်းလၢတ်ႈၵႂၢမ်းၼႆႉ ပၢင်သတိၵႂႃႇ တဵမ်တူဝ်ပိူၼ်ႈတူဝ်ႁဝ်း တဵမ်တူဝ်ပိူၼ်ႈတူဝ်ၶႃႈ။ ၵၢၼ်တီႈဝႃႈ ၸွႆႈလိူဝ်ၸုမ်းၼၼ်ႉ ဢမ်ႇႁၼ်လီ ၸွႆႈလိူဝ်ၸုမ်းၼၼ်ႉ ဢမ်ႇႁၼ်လီဝႃႈၼႃႇ ႁဝ်းယႃႇပေမီးၼိူဝ်ႉလိူတ်ႈၸိူဝ်ႉၶိူဝ်းတႆးႁဝ်း။ ၽၢႆႇပုၼ်ႉၵေႃႈ မီးပီႈၼွင်ႉမီးၼွင်ႉ၊ ၽၢႆႇၼႆႉၵေႃႈ မီးပီႈမီးၼွင်ႉ။ ႁဝ်းၵဵတ်ႇႁဝ်းၸင်းတၢၼ်ႇႁိုဝ်ၵေႃႈ ယႃႇပေႁႂ်ႈတပ်ႉသိုၵ်းၵဵတ်ႇၵၼ်ၼၼ်ႉ။ ႁဝ်းၵေႃႈ ၽႃႇယၢမ်းလူဝ်ႇလႆႈဢွၵ်ႇမႃးလၢတ်ႈၵႂၢမ်းဢၼ်တီႈလီ ႁႂ်ႈမၼ်းထုၵ်ႇႁူထုၵ်ႇၸႂ်ၶဝ်ဢိတ်းၼိုင်ႈ။ ယူႇလၢႆဝႃႈ ဢၼ်ႁဝ်းၶႃႈဢွၵ်ႇမႃးလၢတ်ႈယူႇၵူႈဝၼ်းၵူႈဝၼ်းၼႆႉ မၢင်မဵဝ်းၵေႃႈ မၼ်းၵေႃႈတေၽိတ်းတေပိူင်ႈ တေႁိူင်ႈတေၵိူင်းၶႃႈၼေႃႈ။ ပေႃးမၼ်းၵိူင်းယဝ်ႉ ႁဝ်းလူဝ်ႇလႆႈမႄးဢွၼ်ၵၼ်ပႃးၵၼ် လၼ်ႇၶိုၼ်းႁႂ်ႈမၼ်းယႃႇပေလူမ်ႉ။ မဵဝ်းဢၼ်ဝႃႈတေလူမ်ႉဢၼ်ဝႃႈၼၼ်ႉ ဢီႈသင်ၵေႃႈၶႃႈယဝ်ႉဢႃႈ မၼ်းပုၵ်းၼႆႉၶိုၼ်း မၼ်းယၢပ်ႇတႄႉတႄႉ။ ၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈၼႆႉ လူမ်ႉၸုပ်ႈၼိုင်ႈယဝ်ႉၸုပ်ႈၼိုင်ႈ ၸုပ်ႈၼိုင်ႈယဝ်ႉၸုပ်ႈၼိုင်ႈ။ ႁဝ်းၶႃႈဢွၼ်ၵၼ်ၶိုၼ်းမႃး ပႃးၵၼ်ၶိုၼ်းမႄးၶိုၼ်းၼႆႉ မၼ်းယင်းပႆႇပုၵ်းလႆႈ မၼ်းယင်းပႆႇမႄးလႆႈၶႃႈႁိုဝ်။ ယူႇလၢႆဝႃႈ ၸၢဝ်းၸိူဝ်ႉၶိူဝ်းဢၼ်ႁဝ်းၶႃႈယူႇၼႂ်းမိူင်းတႆးၼႆႉ ၵၢၼ်တီႈဝႃႈလၢတ်ႈသူပ်းလၢတ်ႈၵႂၢမ်း ဢမ်ႇထုၵ်ႇႁူမႅၼ်ႈၸႂ်ၵၼ်ၼႆႉ ႁဝ်းၶႃႈၵေႃႈ ၽႃႇယၢမ်းလူတ်းယွမ်းမၼ်းၶႃႈ။ ဢမ်ႇၸႂ်ႈလႄႈဝႃႈ ၶႃႈပဵၼ်ၽူႈယႂ်ႇၵူၼ်းလူင်သေလႄႈ မႃးသင်ႇလၢတ်ႈၶေႃႈၵႂၢမ်းတီႈဢၼ် ႁႂ်ႈၵေႃႉလႂ်ၵေႃႉၼိုင်ႈ ဢဝ်ၶဝ်ႈၸႂ်သေ ႁႂ်ႈပွင်ႇၸႂ်သေ ဢဝ်ၵႂႃႇၵဵပ်းပဵၼ်ၽွၼ်းလီ ၼႂ်းၸုမ်းလႂ်ၸုမ်းၼိုင်ႈ ဢမ်ႇၸႂ်ႈၶႃႈ။ ၵူၺ်းၼႃႇ ပေႃးသူၸဝ်ႈမေႃဢဝ် သူၸဝ်ႈၵေႃႈ ဢမ်ႇမီးလွင်ႈၶၢတ်ႇယၢင်ႈ ပိူၼ်ႈၵေႃႈတေဢမ်ႇမီးလွင်ႈပႅင်းၸင်းၼိူဝ်သူၸဝ်ႈ။ ဢၼ်ၼၼ်ႉၵူၺ်းၶႃႈ ဢၼ်ၶႃႈႁဝ်းတႄႉ ၵၢၼ်ပႅင်းၸင်းၼႆႉ ၶႃႈႁဝ်းတႄႉ ၶႃႈႁဝ်းပဵၼ်ၵူၼ်းမိူင်းၼိုင်ႈၵေႃႉ ပေႃးၶႃႈတၢႆၵႂႃႇယဝ်ႉ သူၸဝ်ႈၵေႃႈတေၸဵပ်းၸႂ်ၵေႃႈ ၸေႃႇၵႅပ်ႈၵူၺ်း။ ဢၼ်သိုၵ်းၼင်ႇၵၼ်ၸဵပ်းၸႂ်ၸေႃႇၵၼ်ၼႆႉ မၼ်းယဝ်ႉဢမ်ႇဝၢႆးသေပွၵ်ႈ ၼမ်ႉ ၼႂ်းၵမ်ႇၽႃႇ ၼႂ်းထူဝ်းလူၵ်ႈၼႆႉ မၼ်းယဝ်ႉဢမ်ႇဝၢႆးသေပွၵ်ႈ။ ၵူၺ်းၼႃႇ ၵၢၼ်သိုၵ်းၼႆႉ ႁဝ်းယႃႇပေႁႂ်ႈမီးလွင်ႈၸဵပ်းၸႂ်ၵၼ်ၵၼ်။ ဢၼ်ၼႆႉ ၶႂ်ႈၽၢၵ်ႇထိုင် ၽူႈယႂ်ႇၵူၼ်းလူင်ႁဝ်းၶႃႈလႄႈ ၽူႈႁၢပ်ႇၵၢၼ်ဝၢၼ်ႈမိူင်းႁဝ်းၶႃႈၵူႈတီႈ။ ဢၼ်ၶႃႈထုၵ်ႇလီလႆႈမႃးတိူၼ်ႇၼႆၵေႃႈ ၶႃႈၵေႃႈမႃးတိူၼ်ႇ၊ ဢၼ်သူၸဝ်ႈထုၵ်ႇလီဢဝ်ၼႆၵေႃႈ သူၵေႃႈဢဝ်ၵႂႃႇ။ ၶႃႈၵေႃႈ ဢမ်ႇတွင်ႈၵၢၼ်ၸိူင်ႉႁိုဝ်။ ၶႃႈတွင်ႈၵၢၼ်ၼႆႉ ႁႂ်ႈပီႈၼွင်ႉတႆးႁဝ်းၶႃႈ မေႃသေလူတူၺ်းႁၼ်ၵၼ်လႄႈ မေႃႁၵ်ႉမေႃပႅင်း မေႃပၼ်ႁႅင်းၵၼ် တဵမ်တဵမ်ထူၼ်ႈထူၼ်ႈ ၼင်ႇႁိုဝ်ႁဝ်းၶႃႈသမ်ႉ ပေႃးတေလႆႈယူႇပျေႃႇယူႇမူၼ်ႈၵႂႃႇၸွမ်းၵၼ်ၼၼ်ႉ။ ဢၼ်ၼႆႉ ၶႃႈၵေႃႈၶႂ်ႈႁႂ်ႈပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈ ပွင်ႇၸႂ်ၼိူဝ်ၵၼ် လွင်ႈၵၢၼ်တီႈဝႃႈ ဢၼ်ႁဝ်းၶႃႈၶျေႉၼႄၵၼ်ၼႆႉ ပေႃးမႃးယႅမ်ႉတူၺ်းလီလီ ၵူၼ်းယႂ်ႇၵူၼ်းလူင်ၵေႃႈ ၶဝ်ယင်းဢွၵ်ႇမႃး ၶႂ်ႈလၢတ်ႈၵႂၢမ်းတီႈဢၼ်တုမ်ႉတိူဝ်ႉ ၸုမ်းလႂ်ၸုမ်းၼိုင်ႈၶႃႈၼေႃႈ။ ယူႇလၢႆဝႃႈ ဢၼ်ၶႃႈၼႆႉ ၶႃႈၵေႃႈဢမ်ႇၶႂ်ႈႁႂ်ႈမၼ်းမီး ဢၼ်တႃႇတေတုမ်ႉတိူဝ်ႉ ၸုမ်းလႂ်ၸုမ်းၼိုင်ႈၼၼ်ႉၼႆႉ ႁဝ်းလူဝ်ႇလႆႈၽႃႇယၢမ်းလၢတ်ႈ ႁႂ်ႈမၼ်းပေႃးၶဝ်ႈႁူၶဝ်ႈၸႂ်ပိူၼ်ႈ ႁႂ်ႈပိူၼ်ႈပေႃးလႆႈထွမ်ႇလႆႈငိၼ်း ၼမ်ႉသူပ်းၼမ်ႉၵႂၢမ်း ဢၼ်ႁဝ်းၶႃႈတႃႇတေပဵၼ်ၽူႈယႂ်ႇၵူၼ်းလူင်ၵႂႃႇမိူဝ်းၼႃႈ။ ႁဝ်းၶႃႈပဵၼ်ၽူႈယႂ်ႇၵူၼ်းလူင်ၵႂႃႇမိူဝ်းၼႃႈၼႆႉ ႁႂ်ႈပိူၼ်ႈပေႃးမီးတၢင်းယုမ်ႇယမ်တမ်းၸႂ်ဝႃႈ ဢေႃႈ ၵူၼ်းၼႆႉ မၼ်းပဵၼ်ၵူၼ်းတီႈလီ ႁဵတ်းၸႅတ်ႈၸၢင်ႇမၢၼ်ႇမႅၼ်ႈၸိုဝ်ႈၸႂ်ႈ လွင်ႈဝႃႈတႃႇတေပူၵ်းပွင်ၽႅၼ်ႇလိၼ်ဝၢၼ်ႈမိူင်း တိုင်းၵႃးႁဝ်းႁႃး တင်းသဵင်ႈပတ်းပိုၼ်ႉ ၼႂ်း 55 သီႇဝဵင်းၼႆႉ ႁဝ်းလူဝ်ႇလႆႈမီးၶုၼ်ဢုပ်ႉပိူင်ႇ။ မၼ်းတေမီးလၢႆပႃးၵေႃႈယဝ်ႉ တီႈတႄႉတႄႉ မၼ်းလူဝ်ႇလႆႈႁႂ်ႈထုၵ်ႇမေႃၽေႃးၵႂၢမ်းၵၼ်ႁိုဝ်။ သူၸဝ်ႈတူၺ်းၶႃႈ ၵၢၼ်ႁိူဝ်ႈႁိူင်းၶိုၼ်ႈယႂ်ႇ မိူင်းတႆးႁဝ်းၶႃႈ ၽႅၼ်ႇလိၼ်တႆးႁဝ်းၶႃႈ မုၼ်ၸဝ်ႈမီးလၢႆပႃး တီႈၼၼ်ႈၶိုၼ်ႈယႂ်ႇလၢႆတီႈ ၼႃႇ။ ၸဝ်ႈပေႃႈသိၼ်ထမ်း ပေႃႈဝုၼ်းၸုမ်ႉႁဝ်းၶႃႈ ၽုတ်းဢွၵ်ႇမႃး ပၼ်ႁဝ်းႁႃးလႆႈႁၼ် ႁဵတ်းပၼ်တႃႇတီႈၵွင်းမူး ထူးထူးလၵ်းလၵ်း ၼႂ်းမိူင်းတႆးႁဝ်းၶႃႈၼႆႉ သူႇလဵၵ်ႉသူႇယႂ်ႇ ဢၼ်ႁဝ်းၶႃႈလႆႈလူႇလႆႈတၢၼ်း ၼင်ႇဢၼ်တၢင်းယိူင်းဢၢၼ်းမၼ်းၸဝ်ႈ ႁႂ်ႈႁဝ်းဢွၵ်ႇလူၼ်ႉပူၼ်ႉလွတ်ႈလႆႈၼႆႉ မၼ်းၸဝ်ႈၵေႃႈဢွၼ်ၶတ်းၸႂ်ႁဝ်းႁဵတ်း ႁိူဝ်ႈႁိူင်းပိူင်းသုင်ၶိုၼ်ႈမႃး။ ယဝ်ႉၵမ်းၼႆႉ ႁဝ်းႁႃးႁမ်ႉ ပဵၼ်ၵူၼ်းသမႃႇတႃႇ ပူၵ်းပွင်ၵၢၼ်ဝၢၼ်ႈမိူင်း ၼင်ႇႁိုဝ်မၼ်းသမ်ႉပေႃးတေႁိူဝ်ႈႁိူင်းၶိုၼ်ႈယႂ်ႇ ဢၼ်ဝႃႈၼၼ်ႉ မၼ်းပဵၼ်ၸိူင်ႉႁိုဝ်ၶႃႈၼႆ ပိူၼ်ႈႁဵတ်းယဝ်ႉ ႁဝ်းလူဝ်ႇလႆႈပဵၼ်ဢၼ်ၵူၼ်းတီႈဢၼ်ပွင်ႇၸႂ်လုမ်းလႃးမၼ်းဝႆႉ။ ၵူၼ်းတီႈပွင်ႇၸႂ်လုမ်းလႃးၼႆႉ ၵူၼ်းၵေႃႉလႂ်ဢႃႈ တေလုမ်းလႃးၼႆႉ ၵူၼ်းမိူင်းၵူၺ်းဢမ်ႇၸႂ်ႈ မၼ်းၵေႃႈတင်းတေပႃး တပ်ႉသိုၵ်းၽႅၼ်ႇလိၼ်တႆးႁဝ်း ၵၢၼ်တီႈဝႃႈ ၶုမ်းၶွင်သႃႇသၼႃႇၽြႃးပဵၼ်ၸဝ်ႈ ႁႂ်ႈမၼ်းမၼ်ႈၶူင်း ၶႅမ်ႉၶႅင် ၵႅၼ်ႇမႃး ဢၼ်ၼၼ်ႉ မၼ်းယူႇတီႈလႂ် ႁႂ်ႈမၼ်းၵႅၼ်ႇၶႅင်မႃး။ ဢၼ်တႃႇတေလုမ်းလႃး ဢၼ်တႃႇတေႁဵတ်း တႃႇတေမူၺ်ႉတူၺ်း တူၺ်းထိုင် မၼ်းၵေႃႈပဵၼ်ၵူၼ်းမိူင်းႁဝ်း ယဝ်ႉၵေႃႈပဵၼ်ၵူၼ်းသိုၵ်းႁဝ်း ဢၼ်လႆႈလူႉလႆႈႁၢႆ လႆႈၸူမ်ၵႂႃႇ လႆႈၵူၼ်ႇလႆႈၽင်းၵႂႃႇၸိူဝ်းၼႆႉ မၢင်တီႈၵေႃႈ ႁဝ်းၶႃႈၵေႃႈဢမ်ႇလီၵၼ်ၵေႃႈ မၼ်းၵေႃႈၵူၼ်ႇၵေႃႈၽင်းၵႂႃႇ ဢဝ်ၺႃးလူၼ်ႉၾႆးတူတ်ႇၾႆးၽဝ်ၵႂႃႇ။ ယဝ်ႉၵေႃႈ မိူဝ်ႈတေႇၸပရမ မိူဝ်ႈၵွၼ်ႇမိူဝ်ႈၵႃႈ မိူဝ်ႈပၢၼ်ၸဝ်ႈၾႃႉႁဝ်းႁမ်ႉ ဢၼ်ပိူၼ်ႈဢမ်ႇႁၼ်လီလႄႈ ပိူၼ်ႈမႃးထုပ်ႉမႃးပေႃႉၵႂႃႇ ပိူၼ်ႈမႃးဢဝ်ၵူၼ်ႇဢဝ်ၽင်းၵႂႃႇၼႆၵေႃႈ ႁဝ်းၶႃႈသမ်ႉၶိုၼ်းဢွၼ်ၵၼ်ႁေလႄႈ ၶိုၼ်းပူၵ်းပွင်ၶိုၼ်ႈမႃး မၼ်းၵေႃႈႁိူဝ်ႈႁိူင်းၶိုၼ်ႈယႂ်ႇၶိုၼ်ႈမႃး။ ၵမ်းၼႆႉ ႁဝ်းႁႃးသမ်ႉ လူဝ်ႇလႆႈထုၵ်ႇမေႃၽေႃးၵႂၢမ်းၵၼ်ႁေလႄႈ ဢွၼ်ၵၼ်ပႃးၵၼ် လုမ်းလႃး မူၺ်ႉၸူၺ်း တူၺ်းထိုင်သႃႇသၼႃႇၽြႃးပဵၼ်ၸဝ်ႈ ႁိူဝ်ႈႁိူင်းၶိုၼ်ႈယႂ်ႇၵူၺ်း ဢမ်ႇၸႂ်ႈၶႃႈၼႄႇ။ ဢမ်ႇဝႃႈၸုမ်းလႂ်ၶႃႈ တပ်ႉသိုၵ်းဢၼ်ဝႃႈၼၼ်ႉ မၼ်းပဵၼ်တႃႇတေၵႅတ်ႇၶႄႁႄႉၵင်ႈ ၼႂ်းၵၢၼ်သႃႇသၼႃႇၽြႃးပဵၼ်ၸဝ်ႈၼႆႉ ႁႂ်ႈမၼ်းႁိူဝ်ႈႁိူင်းပိူင်းသုင် ယႃႇပေႁႂ်ႈပိူၼ်ႈမႃးယႃႉမႃးၵဝ်း ယႃႇပေႁႂ်ႈပိူၼ်ႈမႃးႁဵတ်းၸႃႉႁဵတ်းလၢႆ ဢဝ်ၵူၼ်ႇဢဝ်ၽင်း ဢဝ်လူႉဢဝ်လႅဝ်ၵႂႃႇၵႂႃႇ ၼမ်ႉသိုဝ်ႈမၼ်းၼေႃႈ ဢၼ်ၶႃႈဝႃႈၼႆႉၼႃႇ။ ၵၢၼ်မူၼ်ႉမႄးလႄႈ ၵၢၼ်ၶိုၼ်း ႁႂ်ႈမၼ်းသမ်ႉပေႃးၶႅမ်ႉလႅပ်ႈၵႂႃႇမိူဝ်းၼႃႈၼႆႉ ႁဝ်းၶႃႈၵေႃႈ တိုၼ်းလူဝ်ႇလႆႈမီးၼိူဝ်မႃၵူႈၵေႃႉ တိုၼ်းလူဝ်ႇလႆႈမီးၼိူဝ်ၵူၼ်းတႆးႁဝ်းၶႃႈၵူႈၵေႃႉ။ ဢမ်ႇဝႃႈၵေႃႉလႂ် ဢမ်ႇဝႃႈၽႂ် လဵၵ်ႉယႂ်ႇၼုမ်ႇထဝ်ႈ သၢမ်ပၢၼ်ၸဵတ်းသႅၼ်းၼႆႉ မၼ်းယူႇတီႈႁဝ်းတင်းသဵင်ႈ ပတ်းပိုၼ်ႉၼႂ်းၽႅၼ်ႇလိၼ်တႆးႁဝ်းၶႃႈ ၼႂ်း 55 ၸႄႈဝဵင်းၶႃႈ။ ဢၼ်လႂ်မၼ်းတေတူၺ်းလီမႃးၼႆႉ ပေႃးဝႃႈႁဝ်းၶႃႈတူၺ်းမိူင်းပိူၼ်ႈၼႆႉ မိူင်းပိူၼ်ႈၼႆႉ ၶႅမ်ႉၼႃႇ ၵျေႃႇၼႃႇ ဢၼ်ဝႃႈ ၵၢၼ်တီႈဝႃႈဢမ်ႇသုၵ်ႉၵၼ် ၵၢၼ်တီႈဝႃႈဢမ်ႇမီးပၢင်သိုၵ်းတိုၵ်းၵၼ် ဢၼ်ၼႆႉပဵၼ်ၵၢၼ်မူၼ်ႈၵၢၼ်ပျေႃႇ ၵၢၼ်ပျေႃႇၵၢၼ်သိူဝ်းယဝ်ႉ ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၶႃႈ။ ဢၼ်ဝႃႈၽြႃးပဵၼ်ၸဝ်ႈႁဝ်း သင်ႇသွၼ်ပၼ် ႁႂ်ႈဢွၼ်ၵၼ်ႁဵတ်းပဵၼ်ၵူၼ်းလီ ယႃႇပေၶႃႈၵၼ်ၼႄႇ ယႃႇပေတိုၵ်းၵၼ်ၼႄႇ ယႃႇပေႁႅမ်ၵၼ်တၢႆလႄႈ ဢၼ်ဝႃႈၼၼ်ႉ ၸဝ်ႈပေႃႈသိၼ်ထမ်း ပေႃႈဝုၼ်းၸုမ်ႉၵေႃႈ လၢတ်ႈႁႂ်ႈၶဝ်ႈထမ်ႈၵႂႃႇ ဢမ်ႇမီးၽႂ်ဢဝ်သေၵေႃႉ။ ယွၼ်ႉဢမ်ႇမီးၽႂ်ဢဝ် သမ်ႉလုၵ်ႈၼွင်ႉႁဝ်း သမ်ႉလႆႈတၢႆလၢႆၵေႃႉ၊ ၵူၼ်းမိူင်းႁဝ်း လႆႈတၢႆလၢႆၵေႃႉ၊ ၵူၼ်းမိူင်းႁဝ်း လႆႈတုၵ်ႉၶလၢႆတီႈ။ သူၸဝ်ႈတူၺ်းၶႃႈ ၵူၼ်းတီႈဝႃႈ ဢမ်ႇထွမ်ႇထူပ်းဢဝ်ၵႂၢမ်း ၽြႃး တြႃး သင်ႇၶႃႇ သြႃႇသမႃး ဢၼ်ဝႃႈၼၼ်ႉ မၼ်းတေၽိတ်းပိူင်ႈၼႂ်းၵႄႈၵၢင်ၼႃႇ။ မိူၼ်ၼင်ႇ ၸဝ်ႈပေႃႈသိၼ်ထမ်း ပေႃႈဝုၼ်းၸုမ်ႉတႄႉ တွၼ်ႈၼႆႉဝႃႈ မၼ်းၸဝ်ႈဢမ်ႇလၢတ်ႈၵူၺ်းဢႃႈ။ ပေႃးသူမေႃးၵၼ် ပေႃးသူတိုၵ်းၵၼ်ၼႆၵေႃႈ ယူႇမိူင်းတႆးၼႆ။ မိူဝ်ႈလဵဝ် မၼ်းယူႇမိူင်းတႆးယဝ်ႉ ၸွင်ႇၵူၼ်းမိူင်းတႆး လႆႈႁၼ်ၼႃႈမၼ်းႁိုဝ်လႃႇ။ ၵူၼ်းမိူင်းတႆး ဢမ်ႇလႆႈႁၼ်ၼႃႈမၼ်းၶႃႈလူး။ မၼ်းၸဝ်ႈ ယင်းပႆႇဢွၵ်ႇထမ်ႈမႃးႁိုဝ်။ မၼ်းၵႂႃႇမိူင်းပိူၼ်ႈၵေႃႈ ပိူၼ်ႈတေႁၼ်ၼႃႈမၼ်းယူႇ။ သူၸဝ်ႈတူၺ်းၶႃႈ ၸဝ်ႈပေႃႈသိၼ်ထမ်း ပေႃႈဝုၼ်းၸုမ်ႉ တေႃႈမၼ်းၶဝ်ႈထမ်ႈၵႂႃႇၼႆႉ မၼ်းသုၵ်ႉၵႃႈႁိုဝ်၊ မၼ်းႁိူဝ်ႈႁိူင်းၶိုၼ်ႈယႂ်ႇမွၵ်ႈၵႃႈႁိုဝ်၊ ထူၶဵၼ် တဵမ်ဝၢၼ်ႈတဵမ်မိူင်းၵႃႈႁိုဝ်၊ ၼွၵ်ႈမိူင်းၼႂ်းမိူင်းၼႆႉ ပိူၼ်ႈမီးပၼ်ႁႃၵၼ်ၵႃႈႁိုဝ် သူၸဝ်ႈတူၺ်းၶႃႈ။ ဢၼ်ၼႆႉတႄႉ ၶႃႈၵေႃႈယုမ်ႇ 100% 100% ၶႃႈ။ ၶႃႈၵေႃႈမုင်ႈမွင်းယူႇၶႃႈ။ ထိုင်ပီဝၼ်းဢၼ်မၼ်းၸဝ်ႈမႃးၼႆႉ မၼ်းၸဝ်ႈပေႃးသုၺၢၼ်ႇႁၼ်ထိုင်ယဝ်ႉဝႃႈ မၼ်းၸဝ်ႈတေဢွၵ်ႇထမ်ႈမႃးၼႆႉ မိူင်းတႆးၵေႃႈတေလိူမ်ႈလီ၊ လူၵ်ႈၶူဝ်ႇဝိတ်ႉၵေႃႈတေဢမ်ႇလိူမ်ႈမီးဢႃႈ၊ မၼ်းတေဢမ်ႇလိူမ်ႈမီးဢႃႈ။ ၶႃႈတွၵ်ႇဝႆႉပၼ်သူၸဝ်ႈဢႃႈ။ မၼ်းလိူမ်ႈတေဢမ်ႇမီးဢႃႈ၊ မၼ်းလိူမ်ႈႁၢႆၵႂႃႇလွႆးလွႆးဢဝ်ၼၼ်ႉၼႃႇ။ ၸင်ႇဝႃႈ ဢၼ်တိုၵ်းၵၼ်ၶႃႈၵၼ်ၼႆႉၵေႃႈ ပေႃးဝႃႈမၼ်းတိုၵ်ႉႁၢဝ်ႈႁႅင်းၼႆ မၼ်းၸဝ်ႈႁူႉဝႆႉၼၼ်ႉၼႃႇ၊ 3 ပီ 3 လိူၼ် ပၢႆ 3 ဝၼ်း။ ဢၼ်ၼႆႉ မၼ်းတေပဵၼ်လွင်ႈယေႃးၵႃႇ ၶူဝ်ႇဝိတ်ႉ 19 ၶဝ်ႈဝၢၼ်ႈၶဝ်ႈမိူင်းမႃး မၼ်းၸဝ်ႈၵေႃႈႁူႉ။ မၼ်းၸဝ်ႈၸွင်ႇၶဝ်ႈထမ်ႈၵႂႃႇၼၼ်ႉၼႃႇ။ ယဝ်ႉၵမ်းၼႆႉ ႁဝ်းပေႃးဝႃႈ ဝၢၼ်ႈသႃႇမိူင်းလီမႃး မၼ်းဢၢပ်ႈလီမိူဝ်ႈလႂ်ၼႆ သူၸဝ်ႈပႂ်ႉတူၺ်း။ ပေႃးမၼ်းၸဝ်ႈဢွၵ်ႇထမ်ႈမႃးၼႆ လိူမ်ႈလီဢေႃႈ ဝၢၼ်ႈမိူင်းႁဝ်းၼႆႉ။ ၵွပ်ႈပိူဝ်ႈမီးၵူၼ်းမေႃဢဝ်ႁိုဝ် သူၸဝ်ႈတူၺ်းၶႃႈ။ မၼ်းၸဝ်ႈလၢတ်ႈႁႂ်ႈၶဝ်ႈထမ်ႈၵႂႃႇၼၼ်ႉ မီးၽႂ်ဢဝ်သေၵေႃႉ။ ၵမ်းၼႆႉၵေႃႈ တေႁူႉတူဝ်ႁင်းၽႂ်ႁင်းမၼ်းၼႃႇ။ ၸဝ်ႈယွတ်ႈသိုၵ်းၵေႃႈ တေႁူႉတူဝ်၊ ၸဝ်ႈပၢင်ႇၾႃႉၵေႃႈ တေႁူႉတူဝ်၊ ၸဝ်ႈၸၢႆးလိုၼ်းၵေႃႈ တေႁူႉတူဝ်။ ပေႃးဝႃႈ မၼ်းႁၢဝ်ႈမၼ်းႁႅင်းၼႃႇၼႆ လုၵ်ႈၼွင်ႉတပႄးၵေႃႈ တၢႆၼမ်ၼႃႇၼႆ ၶဝ်ၸင်ႇတေႁူႉတူဝ်ၶဝ်။ ၵၢၼ်တီႈဝႃႈႁူႉတူဝ်ၼၼ်ႉ ၽြႃးပဵၼ်ၸဝ်ႈတႄႉ ဢမ်ႇဢွၵ်ႇမႃးလၢတ်ႈ တဵမ်တဵမ်ထူၼ်ႈထူၼ်ႈ မိူၼ်ၶႃႈႁဝ်းလၢတ်ႈၼႆႉ။ ႁႄႉႁၢမ်ႈမၼ်းဝႃႈၼၼ် ႁႄႉႁၢမ်ႈဝႃႈ ယႃႇပေတိုၵ်းၵၼ်လႄႈ၊ ပေႃးတိုၵ်းၵၼ်ၼႆ မၼ်းလီ မၼ်းတေတၢႆၼႆ။ တွၼ်ႈၼႆႉဝႃႈ ပေႃႈသိၼ်ထမ်း ပေႃႈဝုၼ်းၸုမ်ႉႁဝ်း ဝႃႈၸိူင်ႉၼႆၵေႃႈ ပေႃးသူတိုၵ်းၵၼ် မၢင်ၵၼ် ႁႅမ်ၵၼ် ဢဝ်ၵၼ်တၢႆလႄႈ ၵေႃႈယူႇမိူင်းတႆးဢႃႈ ၵေႃႈလႆႈၵေႃႈယူႇမိူင်းပိူၼ်ႈၼႆ။ မၼ်းၸဝ်ႈယင်းယူႇဝႆႉယူႇၼႂ်းထမ်ႈၼႆႉ မၼ်းယင်းၵေႃႈယူႇမိူင်းပိူၼ်ႈၼႃႇ။ ၵူၼ်းႁဝ်းၼႆႉ မၼ်းမီးလၢႆထၢၼ်ႈၼႃႇ။ ထၢၼ်ႈၼိုင်ႈ ႁဝ်းလူဝ်ႇလႆႈထွမ်ႇၵၼ် မိူဝ်ႈႁဝ်းၶႃႈပဵၼ်ၵူၼ်း။ ထၢၼ်ႈၼိုင်ႈ ႁဝ်းၶႃႈလူဝ်ႇလႆႈဢဝ်ၵဵပ်းဝႆႉ တေႃႇၸူဝ်ႈလုၵ်ႈပၢၼ်လၢၼ်ႁဝ်း။ ပေႃးထိုင်ထၢၼ်ႈသွင်မႃးၼႆ လုၵ်ႈလၢၼ်ႁဝ်းၵေႃႈ လူဝ်ႇလႆႈပွင်ႇၸႂ်ဢႃႈ၊ ၸိူဝ်ႉၶိူဝ်းႁဝ်း လူဝ်ႇလႆႈပွင်ႇၸႂ်ဢႃႈ။ ပေႃးပွင်ႇၸႂ်ဝႆႉယဝ်ႉၼႆ ၵမ်းၼႆႉ ဢၼ်လီၼႆႉ ႁဝ်းၶႃႈၵေႃႈ တေလူဝ်ႇလႆႈၵဵပ်းၵၼ်ဝႆႉ။ ၵွပ်ႈပိူဝ်ႈဝႃႈ ၽူႈဢွၼ်သွၼ်ၽူႈလိုၼ်း ဢၼ်ႁဝ်းၶႃႈသွၼ်ယူႇၵူႈဝၼ်းၵူႈဝၼ်း ဢၼ်ႁဝ်းၶႃႈလၢတ်ႈယူႇၵူႈဝၼ်းၵူႈဝၼ်းၼႆႉၵေႃႈ ၼမ်သိုဝ်ႈသိုဝ်ႈမၼ်းၼႃႇ။ ပေႃးထိုင်ၵမ်းသၢမ်မႃးယဝ်ႉၼႆ ပဵၼ်ၸိူင်ႉႁိုဝ်ဝႆႉလႃႇ။ ၵူၼ်းႁဝ်းၼႆႉ မၼ်းမေႃထဝ်ႈ မၼ်းမေႃၵိုတ်း မၼ်းမေႃပေႃး။ လွင်ႈလၢတ်ႈၵၢၼ်မိူင်းၸိူဝ်းၼႆႉ ၶႃႈထဝ်ႈၵေႃႈၶႃႈပေႃး ၶႃႈၵေႃႈၵိုတ်းလိုဝ်ႈ။ ပေႃးဝႃႈၶႃႈထဝ်ႈၵေႃႈ ပေႃးၶႃႈယူႇလီၵိၼ်ဝၢၼ်ၵေႃႈ ၶႃႈပေႃးၵေႃႈ ၶႃႈၵေႃႈလႆႈဝႃႈၵိုတ်းလိုဝ်ႈ။ ယဝ်ႉၵမ်းၼႆႉ ပေႃးၶႃႈထဝ်ႈႁႂ်ႈတၢႆၵေႃႈ လႆႈဝႃႈၵိုတ်းလိုဝ်ႈ။ တေႃႇၸူးလုၵ်ႈပၢၼ်လၢၼ်ၵေႃႈ ယင်းပႆႇမႃးၵိူတ်ႇ ယင်းပႆႇဢွၵ်ႇမႃးလၢတ်ႈထႅင်ႈ ၵၢၼ်မိူင်းၼႆႉၶႃႈၼႃႇ။ ယူႇလၢႆဝႃႈ ၵၢၼ်မိူင်းဢၼ်ဝႃႈၼၼ်ႉ မိူဝ်ႈႁဝ်းၶႃႈ တိုၵ်ႉလိပ်းလီပဵၼ်ၵူၼ်းယူႇၼႆႉ တွင်းသူၸဝ်ႈႁူႉၵူႈၵေႃႉၶႃႈ၊ ၶႃႈႁဝ်းတႄႉႁူႉ။ ပေႃးႁဝ်းဢမ်ႇလၢတ်ႈၼႆ ပေႃးႁဝ်းတၢႆၵႂႃႇ ႁဝ်းတေလႆႈလုၵ်ႉၶိုၼ်ႈမႃးလၢတ်ႈယူႇႁႃႉ။ သူၸဝ်ႈတူၺ်းႁႃႉ ၸဝ်ႈပေႃႈသိၼ်ထမ်း ပေႃႈဝုၼ်းၸုမ်ႉ မၼ်းၸဝ်ႈယင်းပႆႇလွၼ်ႇ မၼ်းၸဝ်ႈယင်းပႆႇဢဝ်ၼိပ်ႉပၢၼ်ႇ မၼ်းၸဝ်ႈလၢတ်ႈႁဝ်း သင်ႇသွၼ်ႁဝ်းၼႆႉ ႁဝ်းယင်းဢမ်ႇမေႃဢဝ်၊ ႁဝ်းယင်းၶႃႈၵၼ် ႁႅမ်ၵၼ် ဢဝ်ၵၼ်တၢႆယူႇ ၼႂ်းမိူင်းတႆးႁဝ်းၶႃႈၼႆႉ။ သူၸဝ်ႈတူၺ်းၶႃႈ ၵူၼ်းႁဝ်း ၸဝ်ႈပေႃႈသြႃႇ သိၼ်ထမ်း ပေႃႈဝုၼ်းၸုမ်ႉ သင်ႇသွၼ်ပွၼ်ႈပၼ်ႁဝ်း လူဝ်ႇႁဵတ်း ႁႂ်ႈႁဵတ်းလွင်ႈလီၵူႈၵေႃႉ။ ဢၼ်ၵူၼ်းမိူင်းႁဝ်းတႄႉ တူၺ်းႁႃၼေႃႈဝႃႈ ၵိုတ်းထၢင်ႇဝႃႈ ၶဝ်တေႁဵတ်းလွင်ႈလီ။ ၵမ်းၼႆႉ ၶဝ်မီးမႃးၵမ်း ၸုမူႇၸုမ်းမၼ်းယႂ်ႇမႃး ၵႂၢင်ႈမႃးၵမ်းၼႆႉ ဢၼ်ဝႃႈၵၢၼ်တီႈဝႃႈ ဢမ်ႇႁၼ်လီၵၼ်ဝႃႈၼၼ်ႉ ၵူၼ်းလီသမ်ႉ ၽယႃးယၢမ်းႁႄႉႁၢမ်ႈ ၶဝ်ဢမ်ႇမေႃဢဝ်။ ဢၼ်ၼၼ်ႉ မၼ်းပဵၼ်ၵၢၼ်လေႃးၽၶဝ်ဢႃႈ။ လေႃးၽၼႆႉ မၼ်းပဵၼ်ၸိူင်ႉႁိုဝ်ဝႆႉ၊ လေႃးၽၼႆႉ တၢႆၵွပ်ႈမၼ်းၼႃႇ။ မေႃးႁ တေႃးသ လေႃးၽ တၢႆၵွပ်ႈမၼ်းၼႃႇ။ မိူင်းတႆးပွတ်းႁွင်ႇ ပဵၼ်ၵၢၼ်လေႃးၽ ၵၢၼ်တေႃးသ မေႃးႁ သုမ်ႇၵုမ်ႇငုမ်းတၼ် ဢမ်ႇႁၼ်သင် လပ်းသိင်ႇၽိတ်းတၼ်တိၵ်း ဢမ်ႇႁၼ်တၢင်းဢွၵ်ႇမၼ်းသေ။ မိူဝ်ႈလဵဝ်ၼႆႉ ႁဝ်းၶႃႈသမ်ႉႁၼ်ဢဝ်ႁႃႉ တၢင်းဢွၵ်ႇႁဝ်းၶႃႈ။ သိုၵ်းၼင်ႇၵၼ်တိုၵ်းၵၼ် ၵူၼ်းႁဝ်းၼင်ႇၵၼ်လႃႇၵၼ် ၸိူင်ႉၼႆ ႁဝ်းၶႃႈႁၼ်ဢဝ်ႁႃႉ တၢင်းဢွၵ်ႇႁဝ်းၶႃႈ ႁဝ်းၶႃႈဢမ်ႇပႆႇႁၼ်။ ၵူၺ်းၼႃႇ ၼင်ႇႁိုဝ်ပေႃးတေႁၼ်ၼၼ်ႉ ၵေႃႉလႂ်ၵေႃႈဢမ်ႇဝႃႈ ႁဝ်းၶႃႈထွမ်ႇၵၼ် ႁဵတ်းၵႂႃႇ ပုၼ်ႈတႃႇၸိူဝ်ႉၶိူဝ်းႁဝ်းၶႃႈ သမ်ႉပေႃးတေထုၵ်ႇမေႃၽေႃးၵႂၢမ်းၵၼ်ၼႆ။ လွင်ႈလႂ်ၵေႃႈဢမ်ႇဝႃႈ ပေႃးၵူၼ်းမိူင်းႁဝ်းၶႃႈတႄႉ လႃႇပိူၼ်ႈတႄႉ ႁဝ်းၶႃႈဢမ်ႇထိုင်တီႈလႆႈဢဝ်ၵၼ်တၢႆ လႆႈၸဵပ်းတၢႆတေႃႇၸူဝ်ႈ။ ၼိုင်ႈ ၵူၼ်းသိုၵ်းၼင်ႇၵၼ် လၢတ်ႈၸဵပ်းၸႂ်ၼိူဝ်ၵၼ်ၼႆႉ ၽိတ်းၸႂ်ၵၼ်ၼႆႉ ဢမ်ႇယဝ်ႉဢမ်ႇဝႆႉပေႃႈ။ ၵဝ်ၵေႃႈမီးၵူၼ်း မႂ်းၵေႃႈမီးၵူၼ်း၊ ၵဝ်ၵေႃႈမီးတပ်ႉသိုၵ်း မႂ်းၵေႃႈမီးတပ်ႉၽိတ်း၊ ၵဝ်ၵေႃႈမီးၵွင်ႈ မႂ်းၵေႃႈမီးၵွင်ႈ ႁဵတ်းၼႆ မႃႇၼ တေႃးသၼႆႉ ဢမ်ႇယွမ်းၵၼ်ၼႃႇ။ ၵၢၼ်တီႈဝႃႈဢမ်ႇယွမ်းၵၼ်ဝႃႈ ႁဝ်းၵႃႈၶႂ်ႈလၢတ်ႈလီဢႃႈ၊ ပေႃးမၼ်းၽိတ်းၼိုင်ႈၵေႃႉၼႆ ပိူၼ်ႈဢမ်ႇႁၼ်လီႁဝ်းပၢၵ်ႇပုၼ်ႈၼႃႇ။ ယူႇလႄႈဝႃႈ ၶႃႈႁဝ်းၵေႃႈ ၶႂ်ႈမႃးလၢတ်ႈလူၺ်ႈလွင်ႈၵၢၼ်မိူင်း တီႈဝႃႈ ဢၼ်ပဵၼ်ၽူႈယႂ်ႇၵူၼ်းလူင်ၼႆႉ ႁဝ်းလၢတ်ႈသူပ်းလၢတ်ႈၵႂၢမ်းၼႆႉ ႁဝ်းယႃႇပေလၢတ်ႈတုမ်ႉတိူဝ်ႉ ၸုမ်းလႂ်ၸုမ်းၼိုင်ႈၶႃႈ။ ၵူၼ်းမိူင်းတႆးႁဝ်းၶႃႈၼႆႉ တေဢဝ်မူ မႃ ၵႃ ၵႆႇ ပဵတ်း ၼူၵ်ႉ ၸိူဝ်းၼႆႉ ၵိၼ်ဢႃႁၢၼ် ၵိၼ်ၶဝ်ႈ ၵိၼ်ၽၵ်း ၵိၼ်ဢႃႇၸႃႇ မၼ်းၸင်ႇပဵၼ်ၵူၼ်း ပဵၼ်ၵႆႇ ပဵၼ်ၼူၵ်ႉမႃး ဢမ်ႇၸႂ်ႈၶႃႈၼႄႇ။ ယူႇလၢႆဝႃႈ ၸုမ်းလႂ်ၵေႃႈ ၶႂ်ႈႁဝ်း ႁဝ်းယႃႇပေလၢတ်ႈၶႃႈ။ လွင်ႈဝႃႈ ပေႃးႁဝ်းဢမ်ႇၵမ်ႉထႅမ်ႁႂ်ႈ ၶဝ်တေလူမ်ႉၸူမ်ႁၢႆၵႂႃႇႁင်းၶဝ် ဢၼ်ဝႃႈၼၼ်ႉ ၵူၼ်းႁဝ်းၼႆႉ ၵၢၼ်တီႈဢၼ်ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ႁဝ်းမီးၼႂ်းၸႂ် ႁဝ်းယႃႇပေၵႂႃႇလၢတ်ႈပိူၼ်ႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈလူဝ်ႇလႆႈပၢင်ႇသတိ မၼ်းလူႉဢဝ် လူဝ်ႇႁႂ်ႈမၼ်းလီ။ ယဝ်ႉၵမ်းၼႆႉ လူႉၵႂႃႇဢဝ်ၼႆႉ ဢမ်ႇႁႂ်ႈမၼ်းလီၼႆႉ မၼ်းတေလီလႆႈႁႃႉ သူၸဝ်ႈဝႃႈ။ သူၸဝ်ႈတူၺ်းဢဝ် တႃႇၸီႉၵွင်းမူး ၼႂ်းမိူင်းတႆးႁဝ်းၼေႃႈ။ ပေႃးဢမ်ႇမီးၸဝ်ႈပေႃႈသိၼ်ထမ်း ပေႃႈဝုၼ်းၸုမ်ႉ မႃးဢွၼ်သၢင်ႈ ဢွၼ်တႄႇ ဢွၼ်ႁဵတ်းၼႆႉ မၢင်တီႈၼႆႉ သူၸဝ်ႈတူၺ်းၶႃႈ လၢႆထၢပ်ႈၼၼ်ႉ ဢၼ်မီးယူႇဝႆႉႁိမ်းထမ်ႈၼၼ်ႉ ယင်းပႆႇလႆႈယၢတ်ႇၼမ်ႉမၼ်းႁိုဝ်လႃႇ။ ၸိူဝ်းတီႈၵူၼ်းႁဵတ်းမၼ်း ပႆႇဢွၵ်ႇထမ်ႈၼႃႇ မၼ်းတေႁိုဝ်ပႃးၸီႇမၢၼ်ႇၸီႇၽၢၼ်ႇ မၼ်းတေႁိုဝ်ပႃးတႃႁၵ်ႉ တဵၵ်းၶမ်းလႃႇ သူၸဝ်ႈဝႃႈ။ သူၸဝ်ႈတူၺ်းၶႃႈ ပိၵ်ႉဝႆႉဢဝ်ႁိုဝ်တီႈလဵဝ် ၵွင်းမူးလူင်သူယႂ်ႇယႂ်ႇၼၼ်ႉ ႁိမ်းထမ်ႈၼၼ်ႉ ပေႃးမၼ်းၸဝ်ႈဢွၵ်ႇမႃးၼႆႉ ၽႂ်တေၵေႃႈဢွၼ်ႁဵတ်းမၼ်း မၼ်းၵေႃႈမၼ်းပဵၼ်မၼ်းၸဝ်ႈႁဵတ်းၶိုၼ်းဝႆႉၼႃႇ။ ၼႂ်းမိူင်းတႆးႁဝ်းၼႆႉၵေႃႈ ၽူႈယႂ်ႇၵူၼ်းလူင်ႁဝ်းၶႃႈၵေႃႈ လူဝ်ႇလႆႈဢွၼ်ၵၼ်ပႃးၵၼ်မႄးၶိုၼ်းၶႃႈ။ မိူင်းတႆးႁဝ်းၼႆႉ လူဝ်ႇလႆႈမႄးတႄႉတႄႉ။ ၵၢၼ်တီႈဝႃႈၵေႃႈဢမ်ႇႁၼ်လီ မႃးဢမ်ႇႁၼ်လီၵွၼ်ႇဝႃႈၼၼ်ႉ ႁဝ်းၶႃႈၵိုတ်းလိုဝ်ႈၵွၼ်ႇ။ ႁဝ်းၶႃႈယႃႇပေဝူၼ်ႉသွၼ်ယဝ်ႉဝႃႈ ၵေႃႈဢမ်ႇၶႂ်ႈပၼ်မၼ်းယူႇ မၼ်းၶႂ်ႈပၼ်ၵဝ်ယူႇၼႆႉ ႁဝ်းၶႃႈယႃႇပေဝူၼ်ႉသွၼ်ၸိူင်ႉၼႆၶႃႈ။ ႁဝ်းလူဝ်ႇလႆႈဝူၼ်ႉသွၼ် ၼိူဝ်ၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈၼႆႉ ပိူၼ်ႈၶွၵ်ႈဝၢၼ်ႈၶွၵ်ႈမိူင်းႁဝ်းၶႃႈမႃးၼႆႉ သူၸဝ်ႈတူၺ်းၶႃႈ။ မိူင်းတႆးပွတ်းႁွင်ႇၼႆႉ ဢမ်ႇလၢတ်ႈလႆႈၶႃႈၼႃႇ။ ဢၼ်ပိူၼ်ႈၶွၵ်ႈဝၢၼ်ႈၶွၵ်ႈမိူင်းႁဝ်းၶႃႈမႃး ပိူၼ်ႈလွမ်ႉႁူဝ်ႉၶဝ်မႃးၼႆႉ ယဵပ်ႇမႃးၼင်ၼင်လိၼ်မိူင်းတႆးႁဝ်းၶႃႈ သူၸဝ်ႈႁဝ်း တေဢဝ်ၶိုၼ်းဢမ်ႇလႆႈဝႃႈ ပိူၼ်ႈလွမ်ႉႁူဝ်ႉလဵၵ်းဝႆႉႁေ ဢၼ်ၼၼ်ႉမၼ်းပဵၼ်ၵူၼ်းထမ်ႇမတႃႇ ၸိူင်ႉႁဝ်းလွမ်ႉဝႆႉ ဢမ်ႇၸႂ်ႈၼၼ်ႉ ပဵၼ်ရတ်ႉထပၢၼ်ႇမိူင်းၶႄႇလူင်းမႃးႁဵတ်းၼၼ်ႉ ဢၼ်လွမ်ႉလွႆဢွင်ႇသမ်ႉပေႃးႁွပ်ႈၼၼ်ႉ လွမ်ႉၶဝ်ႈမႃးၵႃႈႁိုဝ် မႅင်ႇပွင်းမၼ်းၼႆႉ သူၸဝ်ႈၵေႃႈႁူႉယူႇ။ ပေႃးပဵၼ်ၵႂၢမ်းတႆးတႄႉ လွမ်ႉၶဝ်ႈမႃးမိူင်းတႆးၼႆႉ လၵ်းၼိုင်ႈၼႆၶႃႈၼႃႇ။ လၵ်းၼိုင်ႈၼႆႉ မၼ်းတေယၢဝ်းၵႂႃႇထိုင်မွၵ်ႈၵႃႈႁိုဝ် တေႁဵတ်းႁိူၼ်းလၢႆလၢႆလင်ဢႃႈ သူၸဝ်ႈဝႃႈ။ ဝူၼ်ႉတူၺ်းၶႃႈ မိူင်းတႆးႁဝ်းၶႃႈ ပွတ်းႁွင်ႇၼႆႉ ၽႂ်ၵႅတ်ႇၶႄလႆႈႁေၵေႃႈ ပေႃးလွင်ႈၵေႃႈ ဢမ်ႇၵႅတ်ႇၶႄလႆႈ။ ဢၼ်ၸႃႉယူႇမိူင်းတႆးပွတ်းႁွင်ႇၼႆႉ ဢမ်ႇၵႅတ်ႇၶႄလႆႈသေၸုမ်း။ သူၸဝ်ႈတူၺ်းၶႃႈ ယွၼ်းၶိုၼ်းလႆႈဢဝ်ၼၼ်ႉ။ ပေႃးယွၼ်းၶိုၼ်းၵေႃႈ လူဝ်ႇလႆႈတိုၵ်းၵၼ်ၵေႃႈဢဝ် တင်းၶႄႇ လူဝ်ႇလႆႈမၢင်ၵၼ်ၵေႃႈဢဝ် ပေႃးယွၼ်းၶိုၼ်းၵေႃႈၼႃႇ မိူင်းတႆးပွတ်းႁွင်ႇၼၼ်ႉ ယွၼ်းၶိုၼ်းလႆႈဢဝ်။ ဢၼ်ၼၼ်ႉၼၼ်ႉ ပွႆႇၵေႃႈပွႆႇမၼ်းၵွၼ်ႇ မိူင်းတႆးႁဝ်းၶႃႈၼႆႉၼႃႇ။ ယႃႇပေႁႂ်ႈမီးလွင်ႈၸတ်းယဝ်ႉၸတ်းထႅင်ႈ တႅၵ်ႇယဝ်ႉတႅၵ်ႇထႅင်ႈ။ ပိူၼ်ႈလွမ်ႉႁူဝ်ႉမွၵ်ႈၼၼ်ႉဢဝ်ၼႆ ႁဝ်းတေၵႂႃႇၸွမ်းယႃႉၼႆ တင်းရတ်ႉထပၢၼ်ႇ တင်းသိုၵ်းမိူင်းၶႄႇၼႆႉ တေမီးပၼ်ႁႃၵၼ်ၼႃႇ တင်းသိုၵ်းမိူင်းတႆးႁဝ်း။ ယႃႇပေႁႂ်ႈမီးပၼ်ႁႃၵၼ်ၶႃႈ။ ဢၼ်ၼႆႉလွင်ႈယႂ်ႇသမ်ၶၼ်းသေပိူၼ်ႈၶႃႈ။ ပိူၼ်ႈလွမ်ႉၶဝ်ႈမႃးၵေႃႈ ႁဝ်းၶႃႈၵေႃႈ ႁၢမ်ႈသီးၸႂ်ႁဝ်း ၼင်လိၼ်ႁဝ်းၼႆႉ တေလႆႈဝႃႈၸိူင်ႉႁိုဝ်လႃႇ။ ပိူၼ်ႈလွမ်ႉၶဝ်ႈမႃးၼႆႉ ႁဝ်းတေၶိုၼ်းဢဝ်ၶိုၼ်းၼႆႉ မၼ်းပဵၼ်ၵၢၼ်သိုၵ်းၶႃႈ။ တႃႇတေတိုၵ်းၵၼ်ၵေႃႈယဝ်ႉဝႃႈ ပေႃးဢဝ်ၶိုၼ်း ပေႃးပိူၼ်ႈလွမ်ႉႁူဝ်ႉၸိူင်ႉၼၼ် မိူဝ်ႈပိူၼ်ႈဢမ်ႇလွမ်ႉႁူဝ်ႉ ႁဝ်းသမ်ႉဢမ်ႇလွမ်ႉ။ ပေႃးပိူၼ်ႈမႃးလွမ်ႉဢဝ် ႁဝ်းသမ်ႉမႃးႁၼ်ဢဝ် ပိူၼ်ႈၶွၵ်ႈၼင်လိၼ်တႆးႁဝ်းမႃး။ ႁဝ်းၵူၼ်းမိူင်းတႆးၼႆႉ ပဵၼ်ႁူဝ်ႉၽႅၼ်ႇလိၼ်တႆး။ ႁဝ်းၵူၼ်းမိူင်းတႆးၼႆႉ ပဵၼ်ႁူဝ်ႉၼင်လိၼ်မိူင်းတႆးႁဝ်း။ ႁဝ်းဢမ်ႇၵႅတ်ႇၶႄႁဵတ်းၵၢင်ႈလႆႈ။ ၸင်ႇဝႃႈၼၼ်ၼႃႇ ပေႃးႁဝ်းၶႃႈ ဢမ်ႇမႃးၽွမ်ႉၵၼ်ၼႆ ႁဝ်းဢမ်ႇပဵၼ်ႁူဝ်ႉလႆႈ၊ ဢမ်ႇပဵၼ်ႁူဝ်ႉလႆႈ ဢၼ်ဝႃႈၼၼ်ႉ ဢမ်ႇပဵၼ်ႁူဝ်ႉၸိူဝ်ႉၶိူဝ်းႁဝ်း ဝၢၼ်ႈမိူင်းႁဝ်းလႆႈ။ ယူႇလႆႈဝႃႈ ႁႂ်ႈၽွမ်ႉၵၼ်လႄႈ ဢၼ်ဝႃႈၼၼ်ႉ ႁဝ်းၸင်ႇတေပဵၼ်ႁူဝ်ႉ။ မိူၼ်ၸိူင်ႉႁဝ်းႁွမ် ႁဝ်းလွမ်ႉႁူဝ်ႉတိုၵ်းၵႃႈၼၼ်ႉၼႃႇ။ ႁဝ်းဢွၼ်ၵၼ်ပႃးၵၼ်လွမ်ႉၵေႃႈ ဝူဝ်းၵႂၢႆးၵေႃႈ တေဢမ်ႇၶဝ်ႈလႆႈ။ ယဝ်ႉၵမ်းၼႆႉ သိုၵ်းႁဝ်းၶႃႈၽွမ်ႉၵၼ်ၼႆ ၵမ်းၼႆႉ ဝၢၼ်ႈမိူင်းႁဝ်းၼႆႉ ဢွၼ်ၵၼ်ပႃးၵၼ် ၵႅတ်ႇၶႄၵၢင်ႈၼႆ ၽႂ်ၵေႃႈတေဢမ်ႇမႃးဢဝ်လႆႈ ၽႅၼ်ႇလိၼ်ဝၢၼ်ႈမိူင်းႁဝ်းၼႆႉ။ သူၸဝ်ႈတူၺ်းၶႃႈ မိူင်းထႆး ပိူၼ်ႈတေမႃးဢဝ် ၶဝ်ၵေႃႈၶိုၼ်းဢဝ်ၶိုၼ်း။ ဢၼ်ၼၼ်ႉ ပိူၼ်ႈမီးၵၢၼ်လွမ်ႉႁူဝ်ႉ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းႁိူဝ်ႈႁိူင်းၵေႃႈ မၼ်းၵေႃႈဢမ်ႇႁိူဝ်ႈႁိူင်းမွၵ်ႈၼၼ်ႉ ပိူၼ်ႈၵေႃႈဢဝ်ၵွင်ႈဢဝ်ၵၢင်ႇတိုၵ်းၵၼ်ၵႃႈၼၼ်ႉၵူၺ်း။ သူၸဝ်ႈတူၺ်းၶႃႈ မိူင်းၶႄႇၵမ်းၼႆႉ လွမ်ႉႁူဝ်ႉလဵၵ်း တတ်းပႅတ်ႈႁဵတ်းၼၼ်ႁေ ပေႃးဝႃႈႁဝ်းၶႃႈႁူႉဝႃႈ ဝၢၼ်ႈမိူင်းၼႆႉ မၼ်းတုၵ်ႉၼႂ်းၵမ်မိုဝ်းပိူၼ်ႈဢဝ် ပိူၼ်ႈလွမ်ႉမႃးၼႆႉ ပေႃးႁဝ်းၵႂႃႇယႃႉတႄႉ လိူဝ်သေတိုၵ်းၵၼ်ဝႆႉဢႃႈ။ တိုၵ်းၵၼ်ၼႆႉ မၼ်းႁၢဝ်ႈႁႅင်း ၶျၢႆးလႅၼ်းၵမ်းလဵဝ် သူၸဝ်ႈႁူႉ။ မိူင်းၶႄႇၼႆႉၼႃႇ တၢပ်ႈၵၼ်ၶျၢႆးလႅၼ်းၵမ်းလဵဝ်ဢႃႈ။ မိူဝ်ႈပိူၼ်ႈဢမ်ႇလွမ်ႉမႃး ႁဝ်းလူဝ်ႇလႆႈလွမ်ႉ။ မိူဝ်ႈပိူၼ်ႈဢမ်ႇဢဝ် ႁဝ်းလူဝ်ႇဢဝ် ၼင်လိၼ်ၼႆႉ ဢၼ်ဝႃႈၼၼ်ႉ ပွတ်းႁွင်ႇၶဝ်ဢမ်ႇပွင်ႇၸႂ်ဢႃႈ။ သူၸဝ်ႈတူၺ်းၶႃႈ SSPP ၸုမ်းၼိုင်ႈ ဢမ်ႇႁႄႉႁၢမ်ႈလႆႈ။ ၼင်လိၼ်မိူင်းတႆးႁဝ်းၼႆႉ ၽႂ်ၶႂ်ႈၶဝ်ႈၶဝ်ႈ ၽႂ်ၶႂ်ႈမႃးမႃး ၽႂ်ၶႂ်ႈယႃႉယႃႉ ၽႂ်ၶႂ်ႈတဝ်တဝ် ၵွပ်ႈပိူဝ်ႈဝႃႈ ႁဝ်းၶႃႈဢမ်ႇဢဵၼ်ႁႅင်းယႂ်ႇႁေလႄႈ ပဵၼ်ႁူဝ်ႉၽႅၼ်ႇလိၼ်ဝၢၼ်ႈမိူင်းတႆးႁဝ်းၼၼ်ႉၼႃႇ။ ၼႂ်း 50 ၸႄႈဝဵင်းၼႆႉ ထၢင်ႇၸိူဝ်ႉဝႃႈ ႁဝ်းၶႃႈဢွၼ်ၵၼ်ပႃးၵၼ်ပဵၼ်ႁူဝ်ႉမၼ်းလူး။ ပိူၼ်ႈတႃႇတေၶႂၢၵ်ႈၶဝ်ႈမိူင်းတႆးႁဝ်းၶႃႈမႃးၼႆႉ မၼ်းမီးလူး။ ယူႇလႄႈဝႃႈ ဢၼ်ပိူၼ်ႈၶႂၢၵ်ႈၶဝ်ႈမႃးၼၼ်ႉ ႁဝ်းၶႃႈၵေႃႈဝႆႉသေၵွၼ်ႇ။ ၵမ်းၼႆႉ ႁဝ်းၵူၼ်းၸၢဝ်းၶိူဝ်းလဵဝ်ၵၼ် ၵူၼ်းမိူင်းလဵဝ်ၵၼ်ၼႃႇ လူဝ်ႇလႆႈ ဢွမ်ႇလွမ်ႈၽွမ်ႉၵၼ် တႃႇတေႁဵတ်းပၼ်ၼႂ်းမိူင်းတႆးႁဝ်းၶႃႈၼႆႉ ဢၼ်တီႈဢမ်ႇၸႅင်ႈၽႅင်ႇ ဢမ်ႇပႅင်ႇပိူၼ်ႈၼၼ်ႉၼႃႇ။ ၵူၼ်းမိူင်းႁဝ်း ၵမ်ႈၽွင်ႈၵေႃႈမီးဝႆႉ ၵမ်ႈၽွင်ႈၵေႃႈဢမ်ႇပႆႇမီးဝႆႉ။ ဢၼ်ၼႆႉ လူဝ်ႇလႆႈဝူၼ်ႉတေႃႇၵူၼ်းမိူင်းႁဝ်းၶႃႈ။ ၼင်လိၼ်တီႈယူႇၵူႈတီႈၼွၼ်းၼႆႉ ၵမ်ႈၽွင်ႈၼႆႉ မီးယူႇမိူင်းပိူၼ်ႈၼႆႉ ယင်းပႆႇမီးဢိူဝ်ႈ သူၸဝ်ႈၶႂ်ႈႁူႉ။ တႃႇတေမိူဝ်းပၵ်းသဝ်ႁိူၼ်းၼႆႉ ယင်းပႆႇမီးဢိူဝ်ႈ။ မၼ်းမီးငိုၼ်းဝႆႉဢေႃႈၵေႃႈ ပေႃးမၼ်းၶႂ်ႈယူႇမိူင်းတႆးႁဝ်းၵေႃႈ ပေႃးမိူင်းႁဝ်းၶႃႈၵတ်းယဵၼ်ၵေႃႈ ၽႂ်ၵေႃႈၶႂ်ႈမိူဝ်း။ ပေႃးဝႃႈမိူင်းတႆးႁဝ်းၶႃႈဢမ်ႇၵတ်းယဵၼ် မိူင်းတႆးႁဝ်းၶႃႈပဵၼ်ၽူႈၶဵၼ်ၵၼ်ယူႇ ၽႂ်ဢမ်ႇပႆႇၶႂ်ႈမိူဝ်းၶႃႈလူး။ သၢင်ႈႁိူၼ်းတႅၵ်ႇဢုတ်ႇတႅၵ်ႇဝႃး မိူဝ်းသိုဝ်ႉလူတ်ႉသိုဝ်ႉၵႃးၸိူဝ်းၼႆႉၵေႃႈ ၽႂ်ဢမ်ႇၶႂ်ႈသိုဝ်ႉမၼ်းလူး။ ၵူဝ်မၼ်းၵူၼ်ႇမၼ်းၵွႆ ၵူဝ်မီးၵူၼ်းလၵ်ႉၵူၼ်းလိူတ်ႈ ၵူဝ်မီးၵူၼ်းမိူၵ်ႈၵူၼ်းလိူင်ႇ မႃးၵူၼ်ႇမႃးယႃႉမႃး ဢဝ်မႃးတဝ်ႈၼၼ်ႉၼႃႇ မိူၼ်တီႈလဵဝ်ၼၼ်ႉၼႃႇ သူၸဝ်ႈဝႃႈ။ ၵၢၼ်မိူဝ်းၼႃႈလႄႈ ၵၢၼ်ပူၼ်ႉမႃးၼၼ်ႉ ႁဝ်းႁႃးတေႁႂ်ႈမၼ်းမိူၼ်ၵၼ်ၵူၺ်းႁႃႉ။ ၵၢၼ်မိူဝ်းၼႃႈလႄႈ ၵၢၼ်ပူၼ်ႉမႃးၼႆႉ ၵၢၼ်မိူဝ်းၼႃႈၼႆႉ ႁဝ်းလူဝ်ႇလႆႈၶတ်းၸႂ် လၢတ်ႈလီႁဵတ်းလီၵႂႃႇတိၵ်းတိၵ်းၶႃႈ။ ၽႅၼ်ႇလိၼ်ဝၢၼ်ႈမိူင်းႁဝ်းၼႆႉ ၵူၼ်းလူင်ပွတ်းႁွင်ႇၵေႃႈ လူဝ်ႇလႆႈႁဵတ်းလီ ၼႂ်းၽႅၼ်ႇလိၼ်မိူင်းတႆးႁဝ်း။ ယႃႇပေမီးဝႃႈ ဢၼ်ဝႃႈၵဝ်ဢမ်ႇႁၼ်လီ မႂ်းဢမ်ႇႁၼ်လီၵေႃႈ ဢၼ်ဝႃႈမိူင်းႁဝ်းဢမ်ႇၶိုၼ်ႈယႂ်ႇ။ ၵၢႆပဵၼ်ႁူၵ်းပဵၼ်ပႃႇၵေႃႈ ၸၢင်ႈပဵၼ်လႆႈဢႃႈ။ ပေႃးဝႃႈဝၢၼ်ႈမိူင်းႁဝ်းၶႃႈၼႆႉ မၼ်းမူၼ်ႈၵူၼ်းၵိုၼ်းမိူဝ်ႈလႂ်တႄႉ ႁဝ်းၶႃႈတုၵ်ႉၶယၢပ်ႇၽိုတ်ႇဢႃႈ။ ဝၢၼ်ႈမူၼ်ႈၵူၼ်းၵိုၼ်းဢၼ်ဝႃႈ ပိူၼ်ႈႁမ်ႉဢဝ်တီႈလႂ်ၵိုၼ်းဢႃႈ၊ ပိူၼ်ႈမီးငိုၼ်းႁႂ်ႈသၢင်ႈဝၢၼ်ႈသၢင်ႈမိူင်းမၼ်းလူး။ ဢၼ်ႁဝ်းၼႆႉ ႁဝ်းမီးငိုၼ်းႁႂ်ႈႁဝ်းၵေႃႈ ၵႂႃႇသိုဝ်ႉမၢၵ်ႇၵွင်ႈမၢၵ်ႇၵၢင်ႇ မႃးၽူႇမႃးၽုၵ်ႇၵၼ်ၼေႃႈ ၼႂ်းမိူင်းတႆးႁဝ်းၼႆႉ ယွၵ်းယွႆးၵွႆၵွပ်ႈမၼ်းၼႃႇ။ မိူဝ်းၼႃႈမႃး ၽႂ်တေမႃးသၢႆႈတႅၼ်းႁဝ်းလႃႇ ၽႅၼ်ႇလိၼ်ဝၢၼ်ႈမိူင်းတႆးႁဝ်းၼႆႉ ပေႃးသမ်ႉတေႁဵတ်းႁႂ်ႈမၼ်းမူၼ်ႈမၼ်းၵိုၼ်းမႃးလႃႇ။ ဢၼ်ၼႆႉ ႁဝ်းလူဝ်ႇလႆႈၸဵၼ်းၸႃးၶႃႈ။ ဢၼ်ၼႆႉ ၶႃႈၵေႃႈ ယူႇတီႈၶႂ်ႈမႃးတေႃႇတႆႇၶႆႈၼႄ ၸဝ်ႈၸိူဝ်ႉၶိူဝ်းတႆးႁဝ်းၶႃႈ လႄႈ ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၶႃႈၼေႃႈ။ ၵမ်ႈၽွင်ႈဝႃႈ ပေႃးၵႂႃႇသိတ်ႇပွၵ်ႉသိၼ်းမႃးတႄႉ တူၺ်း ၶဵမ်သွင်လႄႈ ဢမ်ႇတၵ်ႉသဵင်လႆႈဝႃႈႁေ ႁူဝ်ၶိုၼ်ႈႁူဝ်ၶႆႈဝႃႈ ၼိူဝ်ႉလိူတ်ႇၼိူဝ်ႉမႆႈ မိူၼ်ၸိူင်ႉလူမ်းၼၢဝ်ဢႃႈ ၶႃႈတႄႉ မူႇပီႈၼွင်ႉတႆးႁဝ်းၶႃႈ ၵူႈၵေႃႉၶႃႈ ၵိၼ်ယႃႈၽြႃးသွင်မဵတ်ႉ ယဝ်ႉၵေႃႈ မႃးသွၼ်ႉသိူဝ်ႈၼႃၼႃၵမ်းၼႆႉ ႁိူဝ်ႇၵေႃႈတႅၵ်ႇဢဝ် မိူဝ်ႈလဵဝ် သူၸဝ်ႈႁႂ်ႈတႅၵ်ႇတင်းတူဝ်ၶႃႈဝႃႈၼႃႇ။ မိူဝ်ႈၵႆႈတႄႉ မီးလူမ်းမႆႈ မိူၼ်ၸိူင်ႉၼိူဝ်ႉလိူတ်ႈ မီးလူမ်းၼၢဝ်ဢိတ်းၶႃႈၵွၼ်ႇၼေႃႈ။ ယဝ်ႉၵမ်းၼႆႉ ၶႃႈၵေႃႈ သမ်ႉဢဝ်ၼႆႉမႃးတႃးၶႃႈ။ ဢၼ်ၼႆႉၶႃႈ ဢဝ်မႃးတႃးၵေႃႈ မႆႈမူတ်းယဝ်ႉၶႃႈ တီႈလဵဝ် ၶိူဝ်ၵေႃႈ လိူမ်ႈဢွၵ်ႇမႃး။ ၶႂ်ႈၽၢင်ႉသတိ ပီႈၼွင်ႉတႆးႁဝ်းၶႃႈ ပေႃးဝႃႈႁဝ်းၶႃႈ သမ်ႉပွၵ်ႉသိၼ်းမႃးၶႃႈၼႃႇ ၼမ်ႉၵတ်းၵတ်းၵေႃႈ ယႃႇပေၵိၼ်ၶႃႈ။ ယဝ်ႉၵေႃႈ ႁႂ်ႈၵိၼ်ပၼ် ၶဝ်ႈၼႆႉၵေႃႈ ႁႂ်ႈပဵၼ်ၶဝ်ႈဢုၼ်ႇဢုၼ်ႇၶႃႈၼေႃႈ။ ႁႂ်ႈၼိူဝ်ႉႁဝ်းၶႃႈၼႆႉ မႆႈပၼ်ယူႇ ၵူႈဝၼ်းၵူႈဝၼ်းၼၼ်ႉၶႃႈၼႃႇၼေႃႈ၊ ႁႂ်ႈၶိူဝ်ႁဝ်းဢွၵ်ႇပၼ်ၼၼ်ႉၶႃႈၼႃႇ။ ယၢမ်းၽူၼ်ၵေႃႈ ဢမ်ႇဢၢပ်ႇလႆႈၶႃႈ၊ တၢၵ်ႇ လႅတ်ႇတၢၵ်ႇၵတ်းၼႃလႃႈၵေႃႈ ဢမ်ႇလႆႈၶႃႈ။ မိူဝ်ႈၵႆႈၼႆႉ ၽူၼ်ၵေႃႈတူၵ်းၶႃႈၼေႃႈ။ ၶႃႈၵေႃႈ ႁမ်ႉၵႂႃႇ ယၢမ်းၽူၼ်မႃးဢိတ်း မိူၼ်ငႃးတေမီးလူမ်းၼၢဝ်ၶႃႈၼႆႉ ၶိုၼ်ႈၶိုၼ်ႈၵႅၼ်ႇၵႅၼ်ႇမူတ်းၶႃႈၼေႃႈ။ ယူႇလႆႈဝႃႈ ပေႃးဝႃႈႁူႉဝႃႈ ဢၼ်ၼႃႇလီႁဝ်းၶႃႈၵေႃႈ ဢွၵ်ႇမႃးလၢတ်ႈၵၼ်ၶႃႈ၊ ဢွၵ်ႇမႃးတေႃႇတႆႇၶႆႈၼႄၵၼ်ၶႃႈၼေႃႈ။ ၶႃႈတႄႉ မိူဝ်ႈၵႆႈတႄႉ မိူၼ်ၸိူင်ႉႁၢင်ႈတေၼၢဝ်ၶႃႈၼေႃႈ။ ႁိူဝ်ႇၵေႃႈ လိုမ်းယွႆႈမႃးၶႃႈ။ ပေႃးဝႃႈႁဝ်းၶႃႈ ၵိၼ်ပၼ်ၼမ်ႉၼမ်ၼမ် ၵိၼ်ပၼ်ၼမ်ႉမႆႈမႆႈဢိတ်း ၼမ်ႉဢုၼ်ႇဢုၼ်ႇၶႃႈၼေႃႈ။ ယႃႇပေၵိၼ်ၼမ်ႉၵတ်းၶႃႈ မၼ်းဢမ်ႇလႆႈၶႃႈ။ ယွၼ်းၽၢၵ်ႇပီႈၼွင်ႉတႆးႁဝ်းၶႃႈ ၵူႈၵေႃႉ မီးၼင်ႇၼႆၵူၺ်းၶႃႈၼေႃႈ။ ၸင်ႇၵွႆႈမႃးတွင်ႈတၵ်ႉ ပီႈၼွင်ႉႁၵ်ႉၽႅၼ်ႇလိၼ် ၸိူဝ်ႉၶိူဝ်းတႆးႁဝ်းၶႃႈ ၵူႈတီႈၵူႈတၢင်းၶႃႈၼေႃႈ၊ ၵူႈဝၢၼ်ႈၵူႈမိူင်း ၵူႈဝၢၼ်ႈၵူႈယွင်းၶႃႈ။ ၶႅၼ်းတေႃႈ မေႃႁၵ်ႉတူဝ်ႁၵ်ႉၸႂ်လီသေပိူၼ်ႈၶႃႈၼေႃႈ။ ဢမ်ႇဝႃႈၵူၼ်းမိူင်း ဢမ်ႇဝႃႈသင်ႇၶႃႇရႁၢၼ်းႁဝ်း ဢမ်ႇဝႃႈၵူၼ်းသိုၵ်းႁဝ်းၼႆ လူဝ်ႇလႆႈမေႃႁၵ်ႉတူဝ်ႁၵ်ႉၸႂ်ၶႃႈ။ ႁၵ်ႉတူဝ်ႁၵ်ႉၸႂ်ၼႆႉ လီသေပိူၼ်ႈၶႃႈၼေႃႈ။ ပိူၼ်ႈဢမ်ႇႁၵ်ႉလႆႈ ႁဝ်းလူဝ်ႇလႆႈႁၵ်ႉၶႃႈ တူဝ်ၸႂ်ႁဝ်းၶႃႈၼႆႉ။ ပိူၼ်ႈႁၵ်ႉႁဝ်းၵေႃႈ ပိူၼ်ႈမႃးမႅင်ႇမႃးယိၼ်းမႃးပၼ်ႁဝ်း ၵႃႈၼၼ်ႉၵူၺ်း ဢၼ်ပိူၼ်ႈႁၵ်ႉႁဝ်းတႄႉ။ ၵူၺ်းၼႃႇ ႁႂ်ႈတႅၼ်းတၢင်ၵၼ်တႄႉ တႅၼ်းတၢင်ဢမ်ႇလႆႈၶႃႈ။ ႁူဝ်ၶိုၼ်ႈၵေႃႈ ဢမ်ႇတႅၼ်းတၢင်ၵၼ်လႆႈ၊ ႁူဝ်ၶႆႈၵေႃႈ ဢမ်ႇတႅၼ်းတၢင်ၵၼ်လႆႈ၊ ၼၢဝ်ၵေႃႈ ဢမ်ႇတႅၼ်းတၢင်ၵၼ်လႆႈ၊ ပဵၼ်ဝတ်းပဵၼ်ဢၢၼ်ၵေႃႈ ဢမ်ႇတႅၼ်းတၢင်ၵၼ်လႆႈ၊ ၼိူဝ်ႉလိူတ်ႇၼိူဝ်ႉမႆႈၵေႃႈ ဢမ်ႇတႅၼ်းတၢင်ၵၼ်လႆႈ။ ပေႃးတၢႆမႃးၵေႃႈ ဢမ်ႇတႅၼ်းတၢင်ၵၼ်လႆႈ။ သူၸဝ်ႈၶႂ်ႈႁူႉၵၼ်ဝႃႈ။